မႂ်ႇသုင်ၶႃႈ။ ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း မိူင်းမႅၵ်ႉသီႇၵူဝ်ႇ လုၵ်ႉပဵၼ်ၾႆး ဝၢႆးလင်သေ ပေႃႈၵႃႉယႃႈမဝ်းၵမ်လူင် လူႉသဵင်ႈသၢႆၸႂ်ၵႂႃႇ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 2 ပီ 2026 ၼႆႉ ယူႇတီႈ ၽူႈမီးပုၼ်ႈၽွၼ်း ၾၢႆႇလူင်ပွင်ၸိုင်ႈမႅၵ်ႉသီႇၵူဝ်ႇ လၢတ်ႈဝႃႈ ၵူၼ်းသိုၵ်းၶဝ်ၼၼ်ႉ လႆႈလူႉသဵင်ႈသၢႆၸႂ်ၵႂႃႇ တီႈဢေႇမၼ်း 25 ၵေႃႉ ၼႂ်းပၢင်ပိုတ်ႇတိုၵ်းၵၼ်တင်း ၸုမ်းတေႃႉယႃႈၶဝ် တီႈၸႄႈမိူင်း ႁႃႇလိသ်ႉၵူဝ်ႇ ၼႆၶႃႈ။ လွင်ႈသုၵ်ႉယုင်ႈဢူၼ်ၵဝ်း လွင်ႈဢမ်ႇၼိမ်သဝ်းလူင်ၼႆႉ လႆႈၵိူတ်ႇၶိုၼ်ႈ တီႈဢေႇမၼ်းၼႆႉ 20 ၸႄႈမိူင်း ၼႂ်းၸိုင်ႈမိူင်းမႅၵ်ႉသီႇၵူဝ်ႇ ၼပ်ႉတင်ႈတႄႇ ဢႄႇလ်မႅၼ်ႇသူဝ်ႇ လူႉသဵင်ႈသၢႆၸႂ်ၵႂႃႇ မိူဝ်ႈဝၼ်းတိတ်ႉတီႈ ပူၼ်ႉမႃးၼၼ်ႉ ၼႆၶႃႈဢေႃႈ။ တၢင်းၾၢႆႇလူင်ပွင်ၸိုင်ႈမႅၵ်ႉသီႇၵူဝ်ႇၼႆႉၵေႃႈ လႆႈသူင်ႇဢဵၼ်ႁႅင်းသိုၵ်းၼႆႉ မွၵ်ႈ 2500 ၵေႃႉ လူင်းၵႂႃႇၼႂ်းပိုၼ်ႉတီႈ ဢၼ်ဢမ်ႇၼိမ်သဝ်းၼၼ်ႉ ပိူဝ်ႈတႃႇထႅမ်ႁႅင်းႁၵ်ႉသႃ လွင်ႈႁူမ်ႇလူမ်ႈ ႁဵတ်းၸိူင်ႉၼႆၶႃႈဢေႃႈ။ ဢႄႇလ်မႅၼ်ႇသူဝ်ႇၼႆႉၶႃႈ ပဵၼ်ႁူဝ်ၼႃႈၸုမ်း CJNG တေလႆႈဝႃႈ ၸုမ်းၶဝ်ၼႆႉ ပဵၼ်ၸုမ်းဢၼ်ၵဵဝ်ႇလူၺ်ႈလွင်ႈယႃႈမဝ်းၵမ် ဝႃႈလွင်ႈတူင်ႉၼိုင် တေလႆႈဝႃႈပဵၼ်ၵႅင်ႉၼၼ်ႉၼႃႇၼေႃႈ ၸိုဝ်ႈသဵင်ယႂ်ႇလိုဝ်းလင်လူင်ၵေႃႈ ဝႃႈလႆႈယဝ်ႉၼႆၶႃႈဢေႃႈ။ မိူဝ်ႈၽွင်းတီႈၽူႈမီးပုၼ်ႈၽွၼ်းၶဝ် ၶဝ်ႈၵႂႃႇတီႈႁိူၼ်း လိုဝ်ႈသေၵႂႃႇတီႉၺွပ်းၵုမ်းတူဝ် ဢႄႇလ်မႅၼ်ႇသူဝ်ႇၼႆႉၶႃႈၼႃႇ ပေႃးတီႇၵၢတ်ႇမၼ်းၸၢႆးၼႆႉ လႆႈလူႉသဵင်ႈသၢႆၸႂ်ၵႂႃႇ တီႈဢေႇမၼ်းၼႆႉ ႁူၵ်းၵေႃႉၼႆဢေႃႈ။ တၢင်းၾၢႆႇသိုၵ်းၶွင်မႅၵ်ႉသီႇၵူဝ်ႇၶဝ် သမ်ႉလႆႈႁပ်ႉၸဵပ်းမၢတ်ႇၵႂႃႇ သၢမ်ၵေႃႉၼႆၶႃႈ။ ၼပ်ႉတင်ႈတႄႇ ဢႄႇလ်မႅၼ်ႇသူဝ်ႇ လူႉသဵင်ႈသၢႆၸႂ်ၵႂႃႇယဝ်ႉၼႆၵေႃႈ လႆႈၵိူတ်ႇၶိုၼ်ႈပိူင်ပဵၼ် လွင်ႈဢမ်ႇၼိမ်သဝ်းၼႆႉ လၢႆလၢႆပိုၼ်ႉတီႈၶႃႈၼႃႇ။ မီးၸဝ်ႈၼႃႈတီႈ ၼႂ်းၶွၵ်ႈၶင်တီႈၼိုင်ႈၼႆႉ လူႉသဵင်ႈသၢႆၸႂ်ၵႂႃႇၼိုင်ႈၵေႃႉ ယဝ်ႉၵေႃႈ ၽူႈမီးပုၼ်ႈၽွၼ်း တီႈႁွင်ႈၵၢၼ်ၾၢႆႇလုမ်းတြႃးၼႆႉ လူႉသဵင်ႈၵႂႃႇၼိုင်ႈၵေႃႉၶႃႈ။ ယဝ်ႉၵေႃႈ ဢၼ်ပဵၼ်ၽူႈၶဝ်ႈၸုမ်းၶွင်ဢၼ်မၼ်းၸၢႆးၼႃႇ ဢႄႇလ်မႅၼ်ႇသူဝ်ႇၼႆႉ လူႉသဵင်ႈၵႂႃႇ 30 ၵေႃႉ ၸိူင်ႉၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉ ၽူႈၼမ်းမႅၵ်ႉသီႇၵူဝ်ႇၼႆႉၵေႃႈ လႆႈဢွၵ်ႇမႃးယွင်ႈယေႃးဢၢမ်း လွင်ႈႁဵတ်းတၢင်းသၢင်ႈၶွင်တပ်ႉသိုၵ်းၼၼ်ႉၶႃႈၼႃႇၼေႃႈ တီႈဝႃႈ ဢဝ် ဢႄႇလ်မႅၼ်ႇသူဝ်ႇ ပေႃႈၵႃႉယႃႈမဝ်းၵမ်လူင်ၼႆႉ လူႉသဵင်ႈသၢႆၸႂ်လႆႈ တေလႆႈဝႃႈပဵၼ်လွင်ႈဢွင်ႇမၢၼ်ၶွင်ၸိုင်ႈမိူင်း ဝႃႈၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ BBC ၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈ လွင်ႈၶိုပ်ႈၼႃႈမၼ်းၶႃႈၼႃႇ။ ဢိင်ၼိူဝ်လွင်ႈသုၵ်ႉယုင်ႈဢူၼ်ၵဝ်း ဢၼ်လႆႈၵိူတ်ႇၶိုၼ်ႈၼႆႉသေၵေႃႈၼႆ တိူဝ်ႉၶိုၵ်ႉလၢႆလၢႆပိုၼ်ႉတီႈၶႃႈ။ မိူၼ်ၸိူင်ႉၼင်ႇ ၸွမ်းၵႂၢင်းႁိူဝ်းမိၼ်ဝႃႈသင်ဝႃႈၸိူင်ႉၼႆၵေႃႈ လႆႈႁပ်ႉလွင်ႈတိူဝ်ႉၶိုၵ်ႉၶႃႈၼႃႇ။ မိူၼ်ၼင်ႇသၢႆၵၢၼ်မိၼ်လၢႆဢၼ်ၼႆႉၵေႃႈ လႆႈပိုၼ်ၽၢဝ်ႇၵိုတ်းလိုဝ်ႈၵႂႃႇ တင်းသဵင်ႈမူတ်းၶႃႈ။ ဢမ်ႇဝႃႈတေမိၼ်ၶဝ်ႈဝႃႈ မိၼ်ဢွၵ်ႇဝႃႈသင်ဝႃႈၸိူင်ႉၼႆၼႆၶႃႈဢေႃႈ။ တၢင်းၾၢႆႇလူင်ပွင်ၸိုင်ႈၼႆႉၵေႃႈ လႆႈဢွၵ်ႇၶေႃႈသင်ႇငဝ်းလၢႆးၶိုၵ်ႉၶၵ်ႉ ၸၼ်ႉသုင်သုတ်းၶႃႈၼေႃႈ။ ဢၼ်ပဵၼ်လုမ်းတၢင်ႇဢမေႇရိၵၼ်ႇ ၶႅၼ်ႇၼႃႇတႃႇ ၸိူင်ႉၼႆၵေႃႈ လႆႈသင်ႇႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႆႉ ယူႇဝႆႉတီႈၼႂ်းႁေႃၼႂ်းႁိူၼ်းၵူၺ်း ယႃႇပေဢွၵ်ႇႁိူၼ်း ယွၼ်ႉၵွပ်ႈပိူဝ်ႈဝႃႈ မၼ်းတေဢမ်ႇလွတ်ႈၽေးဝႃႈသင်ဝႃႈၸိူင်ႉၼႆၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉ တၢင်းၾၢႆႇၽူႈပၵ်းတႃတူၺ်းၶဝ်တႄႉၵေႃႈ ထတ်းႁၼ်ဝႃႈ လွင်ႈဢၼ် ဢႄႇလ်မႅၼ်ႇသူဝ်ႇ လူႉသဵင်ႈသၢႆၸႂ်ၵႂႃႇၼႆႉၼႆ ၸၢင်ႈတေႁဵတ်းႁႂ်ႈ မီးလွင်ႈသုၵ်ႉယုင်ႈဢူၼ်ၵဝ်းမႃး ၼႂ်းၸုမ်းၶွင်ၶဝ်ၶိုၼ်း မိူၼ်ၸိူင်ႉဝႃႈ ႁိမ်ဢႃႇၼႃႇၵၼ်ႁႃႉ ဝႃႈသင်ဝႃႈၸိူင်ႉၼႆ ယဝ်ႉၵေႃႈ လွင်ႈတွပ်ႇတႅၼ်းၸူးၶိုၼ်း တီႈလူင်ပွင်ၸိုင်ႈၵေႃႈတေမီး ၵူၺ်းၵႃႈဝႃႈ လႅပ်ႈတေပဵၼ်ၶၢဝ်းပွတ်းၼႆၶႃႈဢေႃႈ။ ဢၼ်ၼႆႉပဵၼ်တွၼ်ႈၼိုင်ႈ။ ၵမ်းၼႆႉသမ်ႉၶႃႈ တေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးလဵပ်ႈႁဵၼ်းတူၺ်း ပိုၼ်း ဢႄႇလ်မႅၼ်ႇသူဝ်ႇ ၼႆၶႃႈ။ ဢႄႇလ်မႅၼ်ႇသူဝ်ႇ ၼႆႉ တေလႆႈဝႃႈပဵၼ်ၸဝ်ႈပေႃႈၵႃႉယႃႈမဝ်းၵမ် ၸၢဝ်းမႅၵ်ႉသီႇၵူဝ်ႇ ဢၼ်မီးဢႃႇၼႃႇဢေႃးၸႃႇယႂ်ႇတႄႉတႄႉဝႃႈဝႃႈၵေႃႈဝႃႈလႆႈ။ ပေႃးယဝ်ႉၵေႃႈ လွင်ႈႁဵတ်းတၢင်းသၢင်ႈမၼ်းၸၢႆးၼႆႉ ႁၢဝ်ႈႁၢၼ် ၵႅမ်ဝႃႈၵႅမ် ႁဵတ်းၸိူင်ႉၼႆၶႃႈဢေႃႈၼႃႇ။ ဢေႃႈ ဢႄႇလ်မႅၼ်ႇသူဝ်ႇ ၼႆႉၶႃႈ ၵိူတ်ႇမိူဝ်ႈလိူၼ်ထူၼ်ႈထီႉ 7 ပီ 1966 မိူဝ်ႈၽွင်းတီႈမၼ်းလူႉသဵင်ႈသၢႆၸႂ်ၵႂႃႇၼၼ်ႉ ဢႃႇယုဢသၢၵ်ႈမီး 59 ပီ ၵိူတ်ႇတီႈၼႂ်းၸႄႈမိူင်း မီႇသူဝ်ႇဢႃႇၵၼ်ႇ တၢင်းပွတ်းဝၼ်းတူၵ်းၶႃႈ။ ၶၢဝ်းယၢမ်းသိုပ်ႇမႃးၼႆႉ မၼ်းၸၢႆးၼႆႉၵေႃႈ လႆႈၶၢႆႉၵႂႃႇယူႇတီႈမိူင်းဢမေႇရိၵႃႇ လႄႈ မီးသုၼ်ႇၵဵဝ်ႇၶွင်ႈၸွမ်းလွင်ႈၵႃႉယႃႈဝႃႈသင်ဝႃႈ ႁဵတ်းၸိူင်ႉၼႆ တင်ႈတႄႇမိူဝ်ႈပီ 1990 ၽိူဝ်ႇဝႃႈႁွတ်ႈထိုင်မႃး 1994 ၼၼ်ႉ မၼ်းၸၢႆးထုၵ်ႇတႅပ်းတတ်းဝႃႈ မီးတၢင်းၽိတ်းတီႈၼႂ်းၸႄႈမိူင်းၶႄႇလီႇၾေႃးၼီးယႃး ၵဵဝ်ႇၵပ်းလူၺ်ႈလွင်ႈဢၼ်ၵဵဝ်ႇၶွင်ႈတင်းယႃႈမဝ်းၵမ် ဝႃႈသင်ဝႃႈၸိူင်ႉၼႆၶႃႈ ၺႃးၶွၵ်ႈ 3 ပီ ႁဵတ်းၼႆဢေႃႈ။ ဝၢႆးလင်ၼၼ်ႉယဝ်ႉၼႆ မၼ်းၸၢႆးၵေႃႈ ၶိုၼ်းပွၵ်ႈမိူင်းမႅၵ်ႉသီႇၵူဝ်ႇႁေ ႁဵတ်းၵၢၼ်ပဵၼ်ၸဝ်ႈၼႃႈတီႈပလိၵ်ႈ တီႈၼႂ်းၸႄႈမိူင်းႁႃႇလိသ်ႉၵူဝ်ႇ ဢၼ်ယူႇတိတ်းၸပ်းၵၼ်တင်းၸႄႈမိူင်း မီႇသူဝ်ႇဢႃႇၵၼ်ႇ။ ၵူၺ်းၵႃႈဝႃႈ ဢမ်ႇႁိုင်သင်ၶႃႈ မၼ်းၸၢႆးၵေႃႈ ပွၵ်ႈၵႂႃႇႁဵတ်းၽိတ်းပၵ်းပိူင်မၢႆမီႈ ထႅင်ႈၵမ်းၼိုင်ႈ ၵႂႃႇယူႇၼႂ်းတူင်ႇဝူင်းယႃႈမဝ်းၵမ် ဝႃႈသင်ဝႃႈၸိူင်ႉၼႆၼႆၶႃႈဢေႃႈ။ ဢႄႇလ်မႅၼ်ႇသူဝ်ႇ ၼႆႉၼႃႇ မီးပိုၼ်းလွင်ႈၵဵဝ်ႇၶွင်ႈယႃႈမဝ်းၵမ်ၵူၺ်းဢမ်ႇၵႃး မီးပိုၼ်းလွင်ႈႁဵတ်းသၢင်ႈဢၼ်ႁၢဝ်ႈႁၢဝ်ႈ ႁႅင်းႁႅင်း ႁၢဝ်ႈၵႅမ်လူင်မႃးၼႆႉ ၶၢဝ်းႁိုင်တႄႉတႄႉဝႃႈ ၵွၼ်ႇတီႈမၼ်းၸၢႆးတေမႃးၵေႃႇတင်ႈၸုမ်း CJNG ၼေႃႈ။ ယဝ်ႉၵေႃႈ ၵႅင်ႉၶဝ်ၼႆႉၶႃႈၼႃႇ ၵိူတ်ႇၶိုၼ်ႈမႃးမိူဝ်ႈၽွင်းပီ 2010 ၼႆဢေႃႈ။ ဢႄႇလ်မႅၼ်ႇသူဝ်ႇၼႆႉၶႃႈ လႆႈသၢင်ႈ CJNG မႃး ႁူမ်ႈပႃးတင်း ဢႄႇပီႇၵဵဝ်ႇ ၵွၼ်ႇသႃႇလဵတ်ႉၼႆႉၶႃႈ ပဵၼ်ၽူႈၼမ်းၸုမ်းၵႃႉယႃႈမဝ်းၵမ် ဢၼ်ၶပ်းၶိုင်ႁဵတ်းသၢင်ႈၼႃႈၵၢၼ်ယူႇတီႈဝဵင်းမီႇသူဝ်ႇဢႃႇၵၼ်ႇၼႆဢေႃႈ။ ၶၢဝ်းယၢမ်းသိုပ်ႇမႃးၼႆႉ မၼ်းၸၢႆးၼႆႉၵေႃႈ သမ်ႉလႆႈတႄႇၼႃႈႁိူၼ်းၸွမ်း ရူဝ်ႇသႃႇလိၼ်ႇတႃႇ ဢၼ်ပဵၼ်ၼွင်ႉယိင်းၶွင် ဢႄႇပီႇၵဵဝ်ႇၼႆႉၶႃႈ။ ႁဵတ်းႁႂ်ႈမၼ်းၸၢႆးၼႆႉၵေႃႈ တိူဝ်းမီးဢႃႇၼႃႇဢေႃးၸႃႇမႃးထႅင်ႈဢေႃႈ။ ၸုမ်း CJNG ၶဝ်ၼႆႉၶႃႈ တိူဝ်းၶႂၢၵ်ႈဢႃႇၼႃႇၸၢၵ်ႈၶဝ်ၼႆႉ လႆႈၼင်ႇဝၢႆးၽၢႆးၶႃႈ။ ထိုင်တီႈမီး ပိုၼ်ႉတီႈ တီႈယူႇတၼ်းသဝ်းၶွင်ၶဝ်ၼႆႉၶႃႈၼႃႇ ၶႂ်ႈဝႃႈ တူဝ်ႈမိူင်းမႅၵ်ႉသီႇၵူဝ်ႇဢေႃႈ။ ပေႃးယဝ်ႉၵေႃႈ ယဵၼ်းပဵၼ်ၵူၼ်းတီႈဢၼ်လဵၼ်ႈဢၼ်တူင်ႉၼိုင် ပၢႆးမၢၵ်ႈမီး လွင်ႈယႃႈမဝ်းၵမ် ဝႃႈသင်ဝႃႈၼႆ လိုဝ်းလင်ပဵၼ်ၸၼ်ႉလူၵ်ႈလုမ်ႈၾႃႉ လူးၵွၼ်ႇယဝ်ႉၼႆၶႃႈ။ ၸုမ်းၶဝ်ၼႆႉတႄႉၵေႃႈ တေလႆႈဝႃႈ ႁၢဝ်ႈၵႅမ်ႈၼႃႇ ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈၼေႃႈ။ ဢမ်ႇဝႃႈတေပၼ်တူတ်းတၢမ်ႇဝႃႈ ႁဵတ်းတီႈပိူၼ်ႈဝႃႈ ႁႅမ်ပိူၼ်ႈဝႃႈ ၸိူင်ႉၼႆၼေႃႈ။ ဢၼ်တီႈၶဝ်ႁႅမ်ၼႆႉၶႃႈၼႃႇ ၵူၼ်းတီႈဢၼ်ပဵၼ်ၵူႈၶႅင်ႇတင်းၶဝ်ဝႃႈ ၸဝ်ႈၼႃႈတီႈလူင်ပွင်ၸိုင်ႈဝႃႈ ႁဵတ်းၼႆၼႆႉ ႁူမ်ႈပႃးထိုင်ၸဝ်ႈၼႃႈတီႈၾၢႆႇမၢႆမီႈဝႃႈ သင်ဝႃႈၸိူင်ႉၼႆၼႆႉ ဢေႃႈ တေလႆႈဝႃႈၵႅမ်ႈၼႃႇၼႆၶႃႈဝႃႈ။ လိူဝ်သေၼၼ်ႉၶႃႈၼႃႇ ၶဝ်ယင်းမီးလွင်ႈလူင်းတိုၼ်း ၵဵဝ်ႇလူၺ်ႈလွင်ႈႁိူဝ်းလမ်ၼမ်ႉဝႃႈသင်ဝႃႈ ႁိူဝ်းၸိူဝ်းၼႆႉၼႆႉၵေႃႈ ၶဝ်ဢဝ်ဝႆႉတၢင်ႇယႃႈမဝ်းၵမ်ၼေႃႈ လုၵ်ႉတီႈတၢင်းဢႃႇၾရိၵတႂ်ႈ ႁဵဝ်ႇၵေႃႈ ၶဝ်ႈဢမေႇရိၵႃးလႄႈ ၸိူဝ်းၼႆႉ လႆႈႁူႉဝႃႈ ဢႄႇလ်မႅၼ်ႇသူဝ်ႇၼႆႉၶႃႈၼႃႇ ယင်းယၢမ်ႈၸၢင်ႈၵူၼ်းဢၼ်လူင်ႉလႅၼ်ႇ ၾၢႆႇႁိူဝ်းၾၢႆႇႁၢင်ႈဝႃႈသင်ဝႃႈ ႁဵတ်းၸိူင်ႉၼႆ မႃးၸွႆႈႁဵတ်းၶပ်းၶိုင်ႁိူဝ်းၶဝ်ၸိူဝ်းၼႆႉ ပႃးထႅင်ႈလူးၵွၼ်ႇယဝ်ႉၼႆၶႃႈ။ မၼ်းၸၢႆးၼႆႉ ပဵၼ်ၼိုင်ႈၼႂ်းၵူၼ်းတီႈဢၼ်တၢင်းၾၢႆႇလူင်ပွင်ၸိုင်ႈဢမေႇရိၵၼ်ႇ ၶႂ်ႈလႆႈတူဝ်တီႈသုတ်းၵေႃႉၼိုင်ႈၼႆဢေႃႈ။ လႄႈ ဢမေႇရိၵၼ်ႇၵေႃႈ ယၢမ်ႈမိူၼ်ၸိူင်ႉဝႃႈ တေပၼ်ငိုၼ်း 15 လၢၼ်ႉတေႃႇလႃႇဢမေႇရိၵၼ်ႇ တူၵ်းငိုၼ်းထႆးယူႇ 465 လၢၼ်ႉဝၢတ်ႇ တွၼ်ႈတႃႇၶေႃႈမုၼ်း တွၼ်ႈတႃႇၵူၼ်းတီႈဢၼ်လၢတ်ႈၼႆႉၼႃႇ ႁိုဝ်သမ်ႉပေႃးတေတီႉယွပ်းၵုမ်းတူဝ် ၽူႈၸၢႆးၵေႃႉၼႆႉလႆႈၼႆ ႁဵတ်းၼႆၶႃႈဢေႃႈ။ ၸုမ်းၶဝ်ၼႆႉၼႃႇ မီးၶိူဝ်းၶၢႆႇ တိတ်းတေႃႇၵပ်းသိုပ်ႇၵၼ်ၼႆႉ 40 ၸိုင်ႈမိူင်းဝႃႈ ဢမ်ႇဝႃႈတေပဵၼ်တၢင်းပွတ်းတွၼ်ႈ ဢမေႇရိၵႃးဝႃႈ ဢေႃႉသတြေးလီးယႃးဝႃႈ ၶႄႇဝႃႈ ဢေးသျႃး ၸဵင်ႇၸၢၼ်းဝၼ်းဢွၵ်ႇဝႃႈ ၸိူဝ်းၼႆႉၼႆႉ ဢဝ်ပွင်ႇဝႃႈ မီးၼႅင်ႈသၢၼ်လၢႆတီႈၶႃႈ။ လွင်ႈတီႈဢၼ် ဢႄႇလ်မႅၼ်ႇသူဝ်ႇ လူႉသဵင်ႈသၢႆၸႂ်ၵႂႃႇ မိူဝ်ႈဝၼ်းတိတ်ႉတီႈပူၼ်ႉမႃးၼၼ်ႉၼႆႉၵေႃႈ ႁဵတ်းႁႂ်ႈမီးလွင်ႈသုၵ်ႉယုင်ႈဢူၼ်ၵဝ်းၵိူတ်ႇၶိုၼ်ႈ ၶႂ်ႈဝႃႈ တူဝ်ႈမိူင်းမႅၵ်ႉသီႇၵူဝ်ႇၶႃႈ။ ၵူၺ်းၵႃႈဝႃႈ ပဵၼ်သမ်ႉဝႃႈ မၼ်းၸၢႆးလူႉသဵင်ႈသၢႆၸႂ်ၵႂႃႇယဝ်ႉဝႃႈၼႆသေတႃႉ ဢမ်ႇလၢတ်ႈလႆႈၼေႃႈဝႃႈ ၸုမ်းယႃႈမဝ်းၵမ်ၶွင်ၶဝ်ၼႆႉ မၼ်းတေၸၢင်ႈလူမ်ႉၸူမ်ၵႂႃႇယူႇႁႃႉ ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ပိုၼ်းမၼ်းၸၢႆး ပွတ်းဢွၼ်ႇတွၼ်ႈၼိုင်ႈၶႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ CNN ဢွၵ်ႇဝႆႉၼႆဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ပဵၼ်ႁိုဝ်ၽွင်ႈၶႃႈ ၸွင်ႇမၼ်းတႅၵ်ႇလႅင်းၶႃႈ ၶေႃႈလႂ်တီႈဝႃႈ ဢမ်ႇတႅၵ်ႇလႅင်းႁႃႉသင်ႁႃႉၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼႃႇ။ ဢမ်ႇၼၼ်ၵေႃႈ ၽိူမ်ႉထႅမ်ၶေႃႈမုၼ်းမႃးလႆႈၶႃႈဢေႃႈ။ ယိၼ်းၸူမ်းၵူႈၵေႃႉၶႃႈ တီႈႁပ်ႉထွမ်ႇပၼ်ႁႅင်းၶႃႈ။ မႂ်ႇသုင်ၶႃႈ။